ဢေႃႈၶႃႈ မႂ်ႇသုင်ထိုင် ၽူႈၵဵဝ်ႇတတ်းတေႃႇ ဝီႇတီႇဢူဝ်ႇႁဝ်းၶဝ် တင်းသဵင်ႈၶႃႈၼေႃႈ။ ၼႂ်းဝီႇတီႇဢူဝ်ႇ ပွတ်းတွၼ်ႈႁဝ်းၼႆႉၼႆႉ တေမႃးၼႄပၼ် လၢႆးၶရွပ်ႉဝီႇတီႇဢူဝ်ႇ မိူၼ်ၸိူင်ႉၼႆၶႃႈၼေႃႈ။ ၶႃႈ တေမိူၼ်ၸိူင်ႉၼႆၶႃႈၼေႃႈ၊ တေမီးတၢင်းၼိူဝ်လႄႈ တၢင်းတႂ်ႈ ဢၼ်တီႈထုၵ်ႇတတ်းဢွၵ်ႇဢႃႈ ပဵၼ်သီလမ်ၶႃႈၼေႃႈ၊ ပဵၼ်ၶွပ်ႇသီလမ် တၢင်းၼိူဝ်လႄႈ တၢင်းတႂ်ႈၼၼ်ႉၶႃႈၼေႃႈ။ ႁဝ်းမႃးတူၺ်းလၢႆးႁဵတ်းၵၼ်ၶႃႈ။ ဢွၼ်တၢင်းသုတ်း ၵွၼ်ႇႁဝ်းတေႁဵတ်းၼၼ်ႉ ႁဝ်းမႃးတႅမ်ႈၶလိပ်ႉဝီႇတီႇဢူဝ်ႇၶွင်ႁဝ်း ဢွၼ်တၢင်းၶႃႈၼေႃႈ၊ ဢၼ်ႁဝ်းတေႁဵတ်းပဵၼ်ဝီႇတီႇဢူဝ်ႇၶွင်ႁဝ်းဢွၵ်ႇမႃးၼၼ်ႉ ႁဝ်းတႅမ်ႈဝႆႉ ထိုင်သဵင်ၵႂၢမ်းဝီႇတီႇဢူဝ်ႇၶွင်ႁဝ်းၼေႃႈ။ ယဝ်ႉၵေႃႈ ၵမ်းၼႆႉ ႁဝ်းမႃးႁဵတ်းၵၼ်ၶႃႈ။ ဢွၼ်တၢင်းသုတ်းၵေႃႈ ၶဝ်ႈမႃးတီႈၼႂ်းတၢင်းၶႃႈၼေႃႈ၊ တီႈ ၼိဝ်းဢၢႆႇထႅမ်ႇ တူဝ်ၼႆႉၶႃႈၼေႃႈ၊ ၼိဝ်းဢၢႆႇထႅမ်ႇ တူဝ်ၼႆႉ။ ယဝ်ႉၵေႃႈ ႁဵတ်း ၶဝ်ႈမႃးတဵၵ်းဢဝ်တီႈ ဢႅတ်ႉၸႅတ်ႉမႅၼ်ႉ လေႇယႃႇ ၼႆႉၶႃႈ။ ၵေႃႈႁဵတ်းပဵၼ်တူဝ်ၼႆႉ တဵၵ်း ဢူဝ်ႇၶေႇ ဢူဝ်ႇၶေႇ။ ဢႅတ်ႉၸႅတ်ႉမႅၼ်ႉ လေႇယႃႇ ၼႆႉ မၼ်းတေပဵၼ် လေႇယႃႇ ပဝ်ႇပဝ်ႇပၼ်ၶႃႈၼေႃႈ၊ မိူၼ်ၼႂ်း ၾူဝ်ႇတူဝ်ႇသျွပ်ႉ ၶဝ်ၸိူင်ႉၼႆၶႃႈၼေႃႈ။ မၼ်းတေပဵၼ် လေႇယႃႇ ဢၼ်ပဝ်ႇပဝ်ႇ မၼ်းတေဢွၵ်ႇမႃးတီႈၼႆႈၶႃႈ၊ ဢွၵ်ႇမႃးတီႈၼႂ်းႁွင်ႈ ပရူဝ်ႇၵျႅၵ်ႉၶွင်ႁဝ်းၼႆႉၶႃႈ။ ပေႃးႁဝ်းတဵၵ်း သလႅၵ်ႉ လိူၵ်ႈ ပေႃးႁဝ်းလိူၵ်ႈဢွၵ်ႇမႃးၼေႃႈၵေႃႈၼေႃႈ တေဢွၵ်ႇမႃးတီႈၼႆႈ ယဝ်ႉၵေႃႈ ငႅပ်ႈတူဝ်ၼႆႉၶႃႈ၊ ငႅပ်ႈ ဢႅတ်ႉၸႅတ်ႉမႅၼ်ႉ လေႇယႃႇ ၶွင်ႁဝ်း မႃးတၢင်ႇၼိူဝ် ၶလိပ်ႉဝီႇတီႇဢူဝ်ႇၶွင်ႁဝ်းၼႆႉၶႃႈ၊ မႃးတၢင်ႇၼိူဝ် ၼႂ်း ထရႅၵ်ႉ ၶွင်မၼ်းၼႆႉၶႃႈ။ ႁဝ်းတၢင်ႇၼိူဝ် ၶလိပ်ႉဝီႇတီႇဢူဝ်ႇၶွင်ႁဝ်းၵေႃႈ ႁဝ်းလၢၵ်ႈၵႂႃႇယၢဝ်းယၢဝ်း တေႃႇထိုင်ပေႃး တီႈသုတ်းဝီႇတီႇဢူဝ်ႇၶွင်ႁဝ်းၼၼ်ႉၶႃႈၼေႃႈ။ ၼႆႉပဵၼ် လေႇယႃႇ ပဝ်ႇပဝ်ႇၶႃႈၼႆႉၼႃႇ၊ ဢမ်ႇမီးသင်ၶႃႈ၊ ပဵၼ် လေႇယႃႇ ပဝ်ႇပဝ်ႇၶႃႈ။ ၵမ်းၼႆႉ မႃးတီႈတူဝ်ၼႆႉၶႃႈ၊ မႃးတီႈတူဝ်မႆႉၸီႉသွင်ဢၼ်ၼႆႉၶႃႈၼေႃႈ။ ယဝ်ႉၵေႃႈ မႃးတီႈ ဢႅပ်ႉၾႅၵ်ႉ တူဝ်ၼႆႉၶႃႈ၊ ယဝ်ႉၵေႃႈ တႅမ်ႈသေႃႉႁႃ CROP ၶရွပ်ႉ တူဝ်ၼႆႉၶႃႈ။ ယဝ်ႉၵေႃႈ ႁၼ်ယဝ်ႉၶႃႈၼေႃႈ၊ တေဢွၵ်ႇမႃးတီႈၼႆႈ ၵေႃႈငႅပ်ႈ ဢႅပ်ႉၾႅၵ်ႉ ၶွင်ၶရွပ်ႉၼႆႉၶႃႈ၊ ဢဝ်ပွႆႇၶဝ်ႈတီႈ ဢႅတ်ႉၸႅတ်ႉမႅၼ်ႉ လေႇယႃႇ ၶွင်ႁဝ်း တၢင်းၼိူဝ်ၼႆႉၶႃႈၼေႃႈ၊ ပွႆႇၶဝ်ႈတီႈၼႆႈၶႃႈ။ ဢူဝ်ႇၶေႇ ၵမ်းၼႆႉ မႃးတူၺ်းတီႈ ဢႅပ်ႉၾႅၵ်ႉ ၶွၼ်ႇထရူဝ်ႇ တူဝ်ၼႆႉၶႃႈၼေႃႈ။ ၵေႃႈ လႆလူင်းမႃး လႆလူင်းမႃး ပၼ်ႇ ပၼ်ႇမႃး လေႃႈလူင်းမႃး ႁဝ်းတေႁၼ်တူဝ် ၶရွပ်ႉ ဢွၵ်ႇမႃးတီႈၼႆႈၶႃႈၼေႃႈ၊ ဢွၵ်ႇမႃးတီႈ ဢႅပ်ႉၾႅၵ်ႉ တူဝ်ၼႆႉၶႃႈ။ ႁဝ်းတေႁၼ်တူဝ် ၶရွပ်ႉ ဢွၵ်ႇမႃးတီႈၼႆႈ ဢၼ်တေမီးယူႇ ၽၢၵ်ႇသၢႆႉ တၢင်းၼိူဝ် တၢင်းၶႂႃ လႄႈၵေႃႈ ပၢႆးတႂ်ႈၶႃႈၼေႃႈ။ ဢၼ်ႁဝ်းတေတတ်းၼႆႉ ႁဝ်းတေတတ်းတၢင်းၼိူဝ်ၶႃႈၼေႃႈ၊ တၢင်းၼိူဝ်လႄႈ တၢင်းတႂ်ႈၶႃႈၼေႃႈ။ ႁဝ်းတေတတ်းဢဝ် တၢင်းၼိူဝ်လႄႈ တၢင်းတႂ်ႈ။ တၢင်းၼိူဝ်ပဵၼ် ထွပ်ႉ တူဝ်ၼႆႉၶႃႈ၊ ဢဝ်တတ်းမွၵ်ႈ 7% ၶႃႈၼေႃႈ၊ 7% တၢင်းတႂ်ႈၵေႃႈ မိူၼ်ၵၼ်ၶႃႈ 7%။ ဢူဝ်ႇၶေႇ 7% ၼႃႈၶႃႈ။ မၼ်းၵေႃႈတေထုၵ်ႇတတ်းႁၼ် ၼႂ်းဝီႇတီႇဢူဝ်ႇၶွင်ႁဝ်းၶႃႈၼေႃႈ။ ၼႃႈၶႃႈ ႁဝ်းႁၼ်ဝႃႈ ၼႂ်းႁွင်ႈ ၽရီႇဝိဝ်း ၶွင်ႁဝ်းၼႆႉ တေထုၵ်ႇတတ်းၵႂႃႇ ဢိတ်းဢိတ်းၼၼ်ႉၼႃႇ တၢင်းၼိူဝ်လႄႈ တၢင်းတႂ်ႈၶႃႈၼေႃႈ။ ဢၼ်ၼႆႉပဵၼ်လၢႆး ၶရွပ်ႉ ဝီႇတီႇဢူဝ်ႇ ငၢႆႈငၢႆႈၶႃႈၼေႃႈ၊ ဢၼ်ပဵၼ်တူဝ် ၶရွပ်ႉ ဢၼ်ပိူၼ်ႈပၼ်မႃးၵပ်းၶိူင်ႈၼၼ်ႉၶႃႈ။ ဢၼ်ၼႆႉပဵၼ်ဢၼ်ငၢႆႈငၢႆႈမၼ်းၶႃႈ။ ပေႃးဝၼ်းလင်မႃး ဝီႇတီႇဢူဝ်ႇႁူဝ်ၼႃႈမႃး တေမီးလၢႆးၶရွပ်ႉ ဢၼ်ပဵၼ်ထႅၵ်ႉၼိၵ်ႉပၼ်ၼၼ်ႉၶႃႈၼေႃႈ၊ ဢၼ်ထႅၵ်ႉၼိၵ်ႉ ဢၼ်လၢႆးၶရွပ်ႉ ၶႅမ်ႉၶႅမ်ႉၶႃႈၼေႃႈ၊ ဢၼ်ပဵၼ် ပိူၼ်ႈၸႂ်ႉတတ်းတေႃႇပဵၼ် သွင်သၢမ်ႁွင်ႈ ဝီႇတီႇဢူဝ်ႇၶဝ်ပဵၼ်သွင်သၢမ်ႁွင်ႈ ဢွၵ်ႇမႃးၼႃႈၸေႃးၼၼ်ႉၶႃႈၼေႃႈ။ ဢၼ်ၼၼ်ႉပဵၼ်ထႅၵ်ႉၼိၵ်ႉ ဢွၵ်ႇမႃးထႅင်ႈဢၼ်ၼိုင်ႈၶႃႈ။ ၵေႃႈ ၸၢမ်းတူၺ်းႁဵတ်းတူၺ်း ဢၼ်ငၢႆႈငၢႆႈၼႆႉ ဢွၼ်တၢင်းၵွၼ်ႇၶႃႈၼေႃႈ။ ၵေႃႈ မႂ်ႇသုင်ၶႃႈ။